ၸိုင်ၶႃႈ လၢၼ်ႉၼၼ်ႉၶိုၼ်ႈမႃးၵေႃႈ ႁပ်ႉတွၼ်ႈၸိုင်ၶႃႈ။ ဢေႃႈ။ ဢလူဝ်း တီႈၼႆႈ ပိူၼ်ႈၶၢႆႁၢင်ႈၼႆၼေႃႈ။ ၶၢႆၶႃႈ တီႈၼႆႈပဵၼ်လၢၼ်ႉႁၢင်ႈၶိူင်ႈဢေႃႈ ပီႈဢၢႆႈ။ ဢေႃႈ လၢၼ်ႉႁၢင်ႈၶိူင်ႈ။ ဢေႃႈၶႃႈ လၢၼ်ႉၶဝ် လၢၼ်ႉၼွင်ႉၶဝ်ပဵၼ်လၢၼ်ႉႁၢင်ႈၶိူင်ႈ တႃႇႁၢင်ႈလီႁၢင်ႈလဝ်း။ ဢေႃႈ တႃႇႁႂ်ႈႁၢင်ႈလီႁၢင်ႈလဝ်းၸိူင်ႉၼႆၼေႃႈ။ ဢေႃႈ ၸႂ်ႈဢေႃႈ။ ဢေႃႈ ပီႈယူႇဝႃႈ ၵိၼ်ၶဝ်ႈမုၼ်းဝၢၼ်ႁဵဝ်ႇလႄႈ ႁၢင်ႈလီႁၢင်ႈလဝ်း မိူၼ်ၸိူင်ႉပုင်ႇ ၶႅပ်းႁၢင်ႈဢၼ်ပႃးဝႆႉၸွမ်းၽႃၸိူင်ႉၼၼ်ၼႆၵႂႃႇ။ ဢေႃႈ ၸႂ်ႈၶႃႈ။ ဢေႃႈ ၸႂ်ႈၵူၺ်းၼႆ။ ဢေႃႈ ပေႃးပီႈၶႂ်ႈႁၢင်ႈလီႁၢင်ႈလဝ်း ၼွင်ႉၶဝ်ႁဵတ်းပၼ်လႆႈယူႇၶႃႈ။ ဢေႃႈ။ ၵႅပ်ႈၶူဝ်ၼွင်ႉပႆႇလၢင်ႉၼႃႈ ၸိူင်ႉၼႆယဝ်ႉ ပီႈၵေႃႈတေႁၢင်ႈလီႁၢင်ႈလဝ်း မိူၼ်ၼွင်ႉၶဝ်ၼႆၶႃႈ။ ဢေႃႈ တေႁၢင်ႈလီႁၢင်ႈလဝ်း မိူၼ်ၼွင်ႉၶဝ်ၼႆႁႃႉ။ ဢေႃႈ ၸႂ်ႈ။ မိူၼ်မူတ်းၵေႃႈယူႇ။ ဢေႃႈ မိူၼ်ဢေႃႈ ပီႈဢၢႆႈ။ ဢေႃႈ ဢမ်ႇၸႂ်ႈၵေႃႈ ၸၢမ်းတူၺ်းၶႃႈၼႄႇ။ ဢေႃႈ ပေႃးမိူၼ်မူတ်းတႄႉ ဢေႃႈ ၵူၺ်းၼႃႇ ၼႃႈၼႆႉ ပေႃးဝႃႈႁၢင်ႈလီၼႆႉ ပီႈၵေႃႈၶႂ်ႈႁဵတ်းဢေႃႈ။ ၶႂ်ႈႁဵတ်းဢေႃႈ ပေႃးဝႃႈႁၢင်ႈလီတႄႉၼႃႇ တမ်းၸႂ်လႆႈၶႃႈၼေႃႈ။ ဢေႃႈၶႃႈ။ ဢေႃႈ။ ၵေႃႈၼၼ် လၢၼ်ႉၼွင်ႉၶဝ်တႄႉ မၼ်းတေၵႃႈဢိတ်းၶႃႈၼႃႇ ပီႈ။ ဢေႃႈ တႃႇႁႂ်ႈႁၢင်ႈလီႁၢင်ႈလဝ်းၼႆႉ မၼ်းတေ ဢေႃႈၶႃႈ လႄႈလႄႈ မၼ်းတေၵႃႈဢိတ်း။ ဢေႃႈ မၼ်းတေၵႃႈဢိတ်းၶႃႈ။ ၶႃႈ။ ဢေႃႈ လွင်ႈၵႃႈၼႆႉတႄႉ မၼ်းယၢပ်ႇ ပီႈၼႆႉပဵၼ်လၢဝ်းပၢၼ်ႇလႄႈ ၼွင်ႉၵေႃႈ လၢဝ်းမႃးၼႆ ၸင်ႇၼၼ် မႃးၺႃးၼွင်ႉမိူဝ်ႈၵၼ်ၼႆႉၼႃႇ။ ဢေႃႈ။ ဢဝ်ပိူၼ်ႈၼၼ်ႉ ပီႈတေၵႅတ်ႇၶူၼ်ႁူဝ် ႁဵတ်းႁၢင်ႈႁဵတ်းၽၢင်ႁႂ်ႈလဝ်းဢိတ်းၼႃႇ ပိူၼ်ႈၼႆႉၼႃႇ။ ၶႃႈ ဢေႃႈ ဢေႃႈ ၶႃႈ ပေႃးၸိူင်ႉၼၼ်ၵေႃႈ ပီႈဢၢႆႈၶဝ်ႈတၢင်းၼႂ်းၶႃႈၼႃႇ။ ဢေႃႈ ၶႃႈ ၶႃႈ ၶႃႈ။ ဢလူဝ်း ၵူၼ်းလဝ်းၼေႃႈ လၢႆလၢႆတီႈၼေႃႈ။ ဢေႃႈ ၼင်ႈလႆႈၶႃႈ။ ဢေႃႈ တေဢဝ်လႆႈၶႃႈ ၶုၼ်ပႃႈၶဝ်ဝႆႉၶႃႈ။ ဢေႃႈ ၶႃႈ။ ဢေႃႈ ၶႃႈ ၶႃႈ ၶႃႈ။ ၵမ်းၼႆႉတႄႉ ၸဝ်ႈဝႃႈ မိူၼ်ႁႅင်းၼႃႇဝႃႈ ၼွင်ႉပႃးၶိုၵ်ႉၼႆႉ ၵမ်းၼႆႉ ၼွင်ႉပႃးလဝ်ႈ မိူၼ်ၸိူင်ႉၼွင်ႉဝႃႈဢႃႈ။ လဝ်ႈပဵၼ်ၸႂ်ၶႃႈပီႈ။ လဝ်ႈပဵၼ်ၸႂ်ဝႃႈ။ ၶႃႈ။ တူဝ်မၼ်းတႄႉ ပိူၼ်ႈလဝ်ႈပဵၼ်တႄႉ ယူႇၵႃႈၼႆႈယူႇၼၼ်ႉ ႁိုဝ်ၼႆၵွၼ်ႇ ၼႆႉ မႃးၵမ်းၼႃႇ။ ဢူၺ်း မႅၼ်ႈၵႃႈႁိုဝ်ၼေႃႈ။ ၶႃႈပီႈ ဢၼ်ၵႄႈၽႄၵၼ်ၵူၺ်းၼႆႉ။ ဢေႃႈ။ တင်းမူတ်း 20,000 ဢေႃႈပီႈ။ ဢေႃႈ တင်းမူတ်း မႅၼ်ႈ 20,000။ ၶႃႈ။ ဢေႃႈ။ 20,000 ပျႃးတဵမ်တဵမ်ၵူၺ်းၶႃႈ။ ဢေႃႈ ယဝ်ႉပႆႇၵႃႈလႃႈ။ ဢေႃႈ မိူဝ်ႈၵႆႈၼွင်ႉဝႃႈၶႃႈ လူးလၢၼ်ႉၼွင်ႉၶဝ် မၼ်းတေၵႃႈဢီး ပေႃးယဝ်ႉၵေႃႈ ပီႈႁဝ်းၵေႃႈ လဝ်ႈမႃးၶႃႈလူး။ ဢေႃႈ။ တင်းမိူဝ်ႈၵႆႈ ဢၼ်ၶဝ်ႈမႃး တီႈဢွၵ်ႇၵႂႃႇၼႆႉ မၼ်းမိူၼ်ၵေႃႉလဵဝ်ၵၼ်ၶႃႈလူး။ ဢေႃႈ ၼၼ်ႉၼႃႇ။ ၶႃႈ။ လီယူႇၼႃႇ။ ဢေႃႈ။ ပီႈၶႃႈ ယွၼ်းယိမ်ငိုၼ်းၼႆႉ 20,000 ၶႃႈလူး။ ႁႃႉ ႁႂ်ႈၼၼ်ႉၼႃႇ။ ဢေႃႈ ယိမ်ငိုၼ်းၼႆႉ 20,000 ၶႃႈ။ လုၵ်ႉၵႃႈလႂ်မႃးၼႆႉ မႃးယွၼ်းယိမ်ငိုၼ်းၼႃႇ။ ဢေႃႈ ၸိူင်ႉၼႆၶႃႈ။ ယိမ်ၼႆၶႃႈ။ ၵမ်းၵေႃႈယူႇၵႆဢေႃႈ။ ယူႇၵႆၶႃႈ။ ၵမ်းတေမႃးပၼ်ၶိုၼ်းၼေႃႈ။ ဢေႃႈၶႃႈ။ လဝ်ႈမႃးၸိူင်ႉၼႆၶႃႈ။ လဝ်ႈပၼ်ၼေႃႈ။ ဢေႃႈ လႆႈ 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 20,000 ၶႃႈ 20,000 ၼႆၶႃႈ။ 20,000 ၼႆႉ။ ဢေႃႈ 20,000 ၼႆၵေႃႈ လႆႈၶႃႈၼႃႇ။ ၼႆႉ ၼႆႉ ၼမ်မႃးၵေႃႈလႆႈၼႆႉ။ ဢေႃႈၶႃႈ။ ဢေႃႈ။ 20,000 ၼေႃႈ။ ဢေႃႈၶႃႈ ၸူမ်းၶႃႈ။ ၵမ်းမႃးပၼ်ၶိုၼ်းၼေႃႈ။ ဢေႃႈၶႃႈ။ ၼႆႉဝႃႈပဵၼ်လဝ်ႈပၢၼ်ႇဝႃႈ 20,000 ၵူၺ်းၵေႃႈဢမ်ႇမီး။ ဢေႃႈ 20,000 ၼႆႉၼေႃႈ။ ၶႃႈ။ ဢေႃႈ ဝႃႈၼႆ ၼႆၶႃႈၼႃႇ။ 20,000 ဝႃႈၼႆ ပီႈမိူဝ်းၼႃႇ။ ၶႃႈ ပီႈ ဢေႃႈ တၢင်းပွၵ်ႈမႃး ၶႃႈ ၼႆႉၶႃႈၼႃႇ။ ဢေႃႈ ဢေႃႈ ၶႃႈ ၶႃႈ ထႅင်ႈပွၵ်ႈၶႃႈၼႃႇ။ ဢူၺ်း ၵတ်ႉၵႃႈမီး ပီႈဢၢႆႈၼၼ်ႉၼႃႇ မေႃႈသင်ႇၼၼ်ႉတႄႉ ၵွႆၶီႈၵေႃႈလႆႈ လူၺ်း။ No, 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 no. မႂ်ႇသုင်ပီႈၼွင်ႉႁဝ်းၶဝ်တင်းသဵင်ႈၶႃႈ။ သင်ဝႃႈပီႈၼွင်ႉႁဝ်းၶဝ် မႃးႁွတ်ႈဝဵင်းလႃႈသဵဝ်ႈ ပေႃးဝႃႈၼႆၸိုင် ယႃႇလိုမ်းမႃးဝႄႉပၼ်ဢဵၼ်ပၼ်ႁႅင်း လၢၼ်ႉသၼူဝ်းၶုၼ်း။ လၢၼ်ႉသၼူဝ်းၶုၼ်းၼႆႉ မီးဝႆႉယူႇၼိူဝ်သဵၼ်ႈတၢင်းဢိၼ်ႇၸိၼ်း မၢႆ 73 တေႃႇၼႃႈႁူင်းၼွၼ်းၵရိၵ်ႈဝေႃး လႄႈ တေႃႇၼႃႈသဵၼ်ႈတၢင်းမၢၼ်ႈသူႇပလႃႇသႃႇ ပွၵ်ႉ 8 ၼႃႈလိၼ် 5 ဝဵင်းလႃႈသဵဝ်ႈၼႆၶႃႈဢေႃႈ။ ၵပ်းသိုပ်ႇမၢႆၾူၼ်းလႆႈတီႈ 082 30349၊ 095 089-233-081 ၾဵတ်ႉပုၵ်ႉ ယိင်းသၢဝ်တႆး ၼႆၶႃႈဢေႃႈ။ ၶိူင်ႈၸႂ်ႉၶူဝ်းတိုဝ်းၸိူဝ်းၼႆႉ ၸႂ်ႉဝႆႉၸႃႉလီၸႃႉၶႅမ်ႉသေ ယႃႇလိုမ်းမႃးဝႄႉပၼ်ဢဵၼ်ပၼ်ႁႅင်းသေၵမ်းၶႃႈ။ လၢၼ်ႉႁဵတ်းႁၢင်ႈ သၼူဝ်းၶုၼ်း ဝဵင်းလႃႈသဵဝ်ႈ။ မႂ်ႇသုင်ၶႃႈ ယိၼ်းလီတွၼ်ႈယူႇၶႃႈ။